ဢေႃႈၶႃႈ မႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်း ၶၢဝ်ႇတႆးႁဝ်းၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 12 လိူၼ်မၢတ်ႉၶျ် ပီ 2026 ၼႆၶႃႈလႄႈ ဝၼ်းမိူဝ်ႈၼႆႉၵေႃႈ တေမီးတင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးမွၵ်ႇလၢတ်ႈပိုၼ်ၽႄႈၼႄ ပီႈၼွင်ႉၶဝ်ၵႂႃႇယူႇၶႃႈ။ ဢေႃႈ ပႂ်ႉၵႂႃႇထွမ်ႇငိၼ်းတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်းတႄႉၸိုင် ႁဝ်းၶႃႈမႃးထွမ်ႇငိၼ်း ၵဵဝ်ႇၵပ်းလွင်ႈသိုၵ်းၵူဝ်းၵၢင်ႉ MNDAA ၼပ်ႉႁူဝ်ႁဵင် ၶဝ်ႈပိၵ်ႉလွမ်ႉဝႆႉ ၸႄႈဝဵင်းၵူတ်ႉၶၢႆသေ သိုၵ်း TNLA ၵေႃႈ ႁၢင်ႈႁႅၼ်းတၢၵ်ႇယၢတ်ႇၶႄ ဝႃႈၼႆၶႃႈဢေႃႈ။ တပ်ႉသိုၵ်းၵူဝ်းၵၢင်ႉ MNDAA ၸတ်းသိုၵ်း ၶွၼ်ႇဢဝ်ဢဵၼ်ႁႅင်းတင်းၼမ် ၽႄႁဵတ်းသီႇငႃးသိုၵ်း ၶဝ်ႈပိၵ်ႉလွမ်ႉႁွပ်ႈဝႆႉ ဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ ပိုၼ်ႉတီႈၼႃႈလိၼ်သိုၵ်း PSLF TNLA ၵုမ်းၵမ်ဝႆႉ ဝႃႈၼႆ။ တပ်ႉသိုၵ်းၵူဝ်းၵၢင်ႉ MNDAA ၼပ်ႉႁူဝ်ႁဵင် မႃးၽိူမ်ႉထႅမ်ဢဵၼ်ႁႅင်းဝႆႉ တီႈဝၢၼ်ႈမၢၼ်ႈပဵင်း ဢၼ်မီးၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ် ႁိမ်းၵူတ်ႉၶၢႆ ဝၢၼ်ႈမေႃႇႁၢၼ်ႇ ၼိူဝ်သဵၼ်ႈတၢင်းမိူင်းၸီးလႄႈ ၸိူဝ်းႁိမ်းႁွမ်းဝဵင်းမႂ်ႇ ၵွင်းၶႃး ဝၢၼ်ႈၵႃႇလႅင် ၸိူဝ်းၼႆႉသေ ပိၵ်ႉလွမ်ႉႁွပ်ႈဝႆႉ ဝဵင်းၵူတ်ႉၶၢႆဝႆႉယူႇၼႆ ၵူၼ်းပိုၼ်ႉတီႈၵူတ်ႉၶၢႆၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇ 7 Star News ၼင်ႇၼႆ။ ၼႂ်းၶၢဝ်းတၢင်းလၢႆဝၼ်းၼႆႉ သိုၵ်း MNDAA ၶဝ် ႁွတ်ႈၽႅဝ်မႃးမီးဝႆႉ ၸိူဝ်းႁိမ်းႁွမ်းၵူတ်ႉၶၢႆ ၵမ်းၸုမ်းၸုမ်း ၼိုင်ႈၸုမ်းလႂ် တေမီးႁႅင်းသိုၵ်း ဢမ်ႇယွမ်းမွၵ်ႈ 600 ပၢႆၼႆဢေႃႈ။ ၼွၵ်ႈသေၼၼ်ႉ ငႃးသိုၵ်း MNDAA ထႅင်ႈငႃးၼိုင်ႈ ႁွတ်ႈၽႅဝ်မႃးၵမ်းဢိတ်းသေ မႃးဢဝ်တီႈယူႇဝႆႉ ၸိူဝ်းတီႈဝၢၼ်ႈမၢၼ်ႈပဵင်း ၼိူဝ်သဵၼ်ႈတၢင်းမိူင်းႁူမ်ႈတုမ် လႃႈသဵဝ်ႈ ၵူတ်ႉၶၢႆၼၼ်ႉလႄႈ ၸိူဝ်းႁိမ်းႁွမ်းဝဵင်းမႂ်ႇ ၵွင်းၶႃး ၸိူဝ်းႁိမ်းႁွမ်းဝၢၼ်ႈၵႃႇလႅင် ႁိမ်းဝၢၼ်ႈမေႃႇႁၢၼ်ႇ ၼိူဝ်သဵၼ်ႈတၢင်းမိူင်းၸီးၼၼ်ႉ တေႃႇထိုင်ယၢမ်းၵၢင်ၶမ်ႈမိူဝ်ႈဝႃးၼႆႉ။ တွၼ်ႈယၢမ်းၶမ်ႈၼႆႉ သိုၵ်း MNDAA ဢဵၼ်ႁႅင်းသိုၵ်းမွၵ်ႈ 600 ၵေႃႉ ႁွတ်ႈၽႅဝ်မႃးတၢင်းဝၢၼ်ႈမေႃႇႁၢၼ်ႇဢေႃႈ လႄႈ ႁၼ်မီးပႃးတင်းၵွင်ႈလူင်သေဢေႃႈ။ ငႃးသိုၵ်းၵူဝ်းၵၢင်ႉ ဢၼ်ႁွတ်ႈမႃးဢဝ်တီႈယူႇဝႆႉ တေမီးယူႇသီႇငႃးသေ ႁၢင်ႈႁႅၼ်းၽွမ်ႉတူဝ်ႈတၢၼ်းဝႆႉ တႃႇၶဝ်ႈတိုၵ်းယဝ်ႉ။ တူၺ်းမိူၼ်ဝႃႈ ၶဝ်တေဢၢၼ်းၶဝ်ႈၵူတ်ႉၶၢႆ ၼႂ်းၶၢဝ်းတၢင်းဢမ်ႇလၢႆဝၼ်းၼႆႉယဝ်ႉထၢင်ႇတႄႉ ၵူၼ်းမိူင်းတႄႉ လႆႈမႆႈၸႂ် ၵူဝ်ၶဝ်ပဵၼ်ပၢင်တိုၵ်းၵၼ်ၵူၺ်းယဝ်ႉ ဝႃႈၼႆ။ ယွၼ်ႉပိူဝ်ႈတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ဢဝ်ဢဵၼ်ႁႅင်းတင်းၼမ်တင်းလၢႆသေ ထူဝ်းၶိုၼ်ႈၼႃႈမႃးဢဝ်တီႈယူႇဝႆႉ ၸိူဝ်းႁိမ်းႁွမ်းၵူတ်ႉၶၢႆၼၼ်ႉလႄႈ ၽၢႆႇတၢင်းသိုၵ်းတဢၢင်း TNLA ၶဝ်ၵေႃႈ ၶုတ်းလုၵ်ႈထႅင်ႈလႄႈ လုၵ်ႈငွႆးငႅၼ်းဝႆႉသေ ၽွမ်ႉႁၢင်ႈႁႅၼ်းတၢၵ်ႇၵႅတ်ႇၶႄဝႆႉယူႇ လႆႈႁူႉၼင်ႇၼႆ။ ပၼ်ႁႃလူင် ယွၼ်ႉၼႃႈတီႈသွၼ်ႉ ၼႂ်းၵႄႈတပ်ႉသိုၵ်းၵူဝ်းၵၢင်ႉလႄႈ တပ်ႉသိုၵ်းတဢၢင်း TNLA ၶဝ်ၼႆႉ ၽွၼ်ႉႁူဝ်တင်းသွင်ၽၢႆႇ တင်းတိုၵ်ႉၶတ်းၸႂ်ႁႃလႆႈၵႄႈတၢင်းၶၢႆဝႆႉယူႇလႄႈ ၵူၼ်းမိူင်းၵေႃႈမုင်ႈမွင်းဝႃႈ ပၼ်ႁႃတေဢမ်ႇယႂ်ႇမႃးထိုင်တီႈႁဵတ်းႁႂ်ႈငဝ်းလၢႆးတပ်ႉသိုၵ်းဢူၺ်းလီၵၼ် လႆႈပိုတ်းယိုဝ်းၵၼ်ၶိုၼ်းၼင်ႇၵဝ်ႇၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 13 လိူၼ်ၾႅပ်ႇဝႃႇရီႇ ပီ 2026 ယၢမ်းၵၢင်ၶမ်ႈၼၼ်ႉ သိုၵ်း TNLA ဢဝ်ႁႅင်းသိုၵ်း ၶဝ်ႈၽဵဝ်ႈသိမ်းဢဝ်လုမ်းဢုပ်ႉပိူင်ႇ သိုၵ်းၵူဝ်းၵၢင်ႉ ဢၼ်ပၵ်းဝႆႉတီႈၼႂ်းဝဵင်းၵူတ်ႉၶၢႆၼၼ်ႉသေ တိၵ်ႉၺွပ်းဢဝ်သိုၵ်းၵူဝ်းၵၢင်ႉ သႂ်ႇၵႃးတေႃႉၵႂႃႇသူင်ႇဝႆႉၸွမ်းၽၢႆႇဢွၵ်ႇဝဵင်းၼၼ်ႉလႄႈ ႁဵတ်းႁႂ်ႈၸုမ်းသိုၵ်းဢူၺ်းလီပွတ်းႁွင်ႇ MNDAA လႄႈ TNLA ဢမ်ႇပဵင်းပေႃးၸႂ်ၵၼ်သေ ပဵၼ်ပၼ်ႁႃလူင်မႃးထိုင်တီႈ FPNCC ဢၼ်တပ်ႉသိုၵ်းဝႃႉဢွၼ်ႁူဝ်ဝႆႉၼၼ်ႉ ၸွႆႈငူပ်ႉငီႉၵႄႈၶႆပၼ် ပေႃးဢမ်ႇလႆႈၼႆယဝ်ႉ။ ဢေႃႈၶႃႈ သိုပ်ႇၼႆႉၵေႃႈ ႁဝ်းၶႃႈမႃးထွမ်ႇငိၼ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈၼေႃႈ။ ႁိူဝ်းသၢင်ႇၽေႃးထႆး ၺႃးယိုဝ်းတီႈဝၢင်ႇၼမ်ႉၵႅပ်ႈႁေႃႇမုတ်ႉ။ ၶၢဝ်ႇထႆးလၢႆတီႈ တႅမ်ႈမွၵ်ႇၵႂႃႇဝႃႈ ဝၼ်းထီႉ 11 3 လိူၼ် ပီ 2026 ႁိူဝ်းသၢင်ႇၽေႃးတၢင်ႇၵုၼ်ႇၶွင်မိူင်းထႆး မႃႇယူႇလီႇၼႃႇလီႇ ၵုင်းထႄႇ ဢၼ်ဝႃႈၼၼ်ႉ ၺႃးယိုဝ်းသႂ်ႇတီႈႁူဝ်ႁိူဝ်းသေ ဢဝ်ၾႆးလုၵ်ႉမႆႈ။ တီႈႁိူဝ်းသၢင်ႇၽေႃးၺႃးယိုဝ်းသႂ်ႇၼၼ်ႉ ႁၢင်ႇၵႆၵၼ်တင်းမိူင်းဢူဝ်ႇမၢၼ်ႇ မွၵ်ႈ 11 လၵ်းလႅၼ်ၼမ်ႉ။ ၵူၼ်းယူႇၼိူဝ်ႁိူဝ်း 23 ၵေႃႉ လႆႈပိုၼ်ႉပွႆႇပႅတ်ႈႁိူဝ်းၶဝ်သေ တွၵ်ႇတူၵ်းၼမ်ႉပၢႆႈလွတ်ႈဢွၵ်ႇမႃး။ မီးၸုမ်းၸွႆႈထႅမ်ဢူဝ်ႇမၢၼ်ႇၶဝ် မႃးၸွႆႈဢဝ်ၶိုၼ်ႈၽင်ႇ။ မိူဝ်ႈတႄႇမၼ်း ႁၢႆလၢႆဝႆႉသၢမ်ၵေႃႉ ဝၢႆးၼႆႉ ၽၢႆႇၸွႆႈထႅမ်ၶဝ် ၶိုၼ်းၶူၼ်ႉႁႃၸွႆႈလႆႈၶိုၼ်းတင်း 23 ၵေႃႉ လွတ်ႈၽေးၼႆယဝ်ႉ။ ႁိူဝ်းလမ်းၼၼ်ႉ လုၵ်ႉတီႈဝဵင်းတူႇပၢႆး မိူင်းဢႃႇရပ်ႉ UAE တေႃႉတၢင်ႇၵုၼ်သေ တိုၵ်ႉတေမုင်ႈၼႃႈမႃးၸူးမိူင်းဢိၼ်းတီးယႃး ၸင်ႇသမ်ႉၺႃးသိုၵ်းဢမ်ႇႁူႉၽၢႆႇယိုဝ်းသႂ်ႇ။ လိူဝ်သေႁိူဝ်းသၢင်ႇၽေႃးထႆးယဝ်ႉ ႁိူဝ်းထႅင်ႈသွင်လမ်း ဢၼ်မီးႁိမ်းၼၼ်ႉၵေႃႈ ၺႃးယိုဝ်းၼင်ႇၵၼ်ၼႆယဝ်ႉ။ ဝၢင်ႇၼမ်ႉၵႅပ်ႈႁေႃႇမုတ်ႉၼၼ်ႉ ပဵၼ်သဵၼ်ႈတၢင်းၼမ်ႉ ဢၼ်လမ်ႇလွင်ႈတႃႇၵႃႉၶၢႆ ၼႂ်းၵႄႈမိူင်းဝၼ်းတူၵ်း တၢင်းဝၼ်းဢွၵ်ႇၵၢင် ထိုင်ၵုၼ်ၶဵဝ်ဢေးသျႃး။ ၼမ်ႉမၼ်းလိပ်း တႃႇႁဵတ်းၼမ်ႉမၼ်းၸၢၵ်ႈၼႆႉၵေႃႈ လႆႈတေႃႉမႃးတၢင်းၼၼ်ႉ။ ဝၢႆးလင်သိုၵ်းဢမေႇရိၵၢၼ်ႇလႄႈ ဢိတ်ႇသရေး လူမ်ႈတိုၵ်းမိူင်းဢီႇရၢၼ်းယဝ်ႉ သဵၼ်ႈတၢင်းၼၼ်ႉၵေႃႈ ၵႂႃႇမႃးယၢပ်ႇၽိုတ်ႇသေလႄႈ ၽွၼ်းယွၼ်ႈမၼ်းၵေႃႈ တုမ်ႉတိူဝ်ႉႁႂ်ႈမိူင်းဢေးသျႃး ထူပ်းလွင်ႈယၢပ်ႇၽိုတ်ႇၼမ်ႉမၼ်းၸၢၵ်ႈယူႇယဝ်ႉ။ သိုပ်ႇၼႆႉၵေႃႈ ၶႃႈမႃးထွမ်ႇငိၼ်း ၵဵဝ်ႇၵပ်းလွင်ႈၶၢဝ်ႇ ၸဝ်ႈၼႃႈတီႈၵူတ်ႇထတ်း တီႈႁူင်းၸၢၵ်ႈယဵပ်ႉၶူဝ်းမႄႈသွတ်ႇ ၵူၼ်းဢမ်ႇမီးဝတ်းဝၢဝ် 30 ပၢႆ ၺႃးတိၵ်ႉၺွပ်းၼႆၶႃႈ။ ၶၢဝ်ႇထႆး Thai PBS တႅမ်ႈမွၵ်ႇဝႃႈ ဝၼ်းထီႉ 11 3 လိူၼ် 2026 ၸဝ်ႈၼႃႈတီႈလၢႆၽၢႆႇ ႁူမ်ႈၵၼ်သေၵေႃႈ ၵူတ်ႇၸႅတ်ႈတူၺ်း ႁူင်းၸၢၵ်ႈႁူင်းၵၢၼ် ဢၼ်မီးၼႂ်းၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇမိူင်းထႆး ၵူၼ်းဢမ်ႇမီးဝတ်းဝၢဝ်မၢႆၽၢင် 30 ပၢႆ ၺႃးတိၵ်ႉၺွပ်းဢဝ်ၵႂႃႇၼႆယဝ်ႉ။ ၸွမ်းၼင်ႇၶေႃႈၸီႉသင်ႇ ၽူႈၵွၼ်းၸႄႈဝဵင်းမႄႈသွတ်ႇသေ ၸဝ်ႈၼႃႈတီႈၽၢႆႇၽွင်းငမ်း ၽၢႆႇတပ်ႉသိုၵ်း ၽၢႆႇပလိၵ်ႈႁၢၼ် ၽၢႆႇၸတ်းႁႃၵၢၼ် လူင်းပိုၼ်ႉတီႈၵူတ်ႇထတ်းသပ်းသေး တီႈႁူင်းၸၢၵ်ႈႁူင်းၵၢၼ်လၢႆတီႈ ၼႂ်းၸႄႈဝဵင်းမႄႈသွတ်ႇ။ ၼႂ်းၼၼ်ႉ တီႈႁူင်းၸၢၵ်ႈယဵပ်ႉၶူဝ်းသီႇတီႈၼၼ်ႉ ထူပ်းႁၼ်ၵူၼ်းမိူင်းမၢၼ်ႈ ဢမ်ႇမီးဝတ်းမၢႆၽၢင် ဢမ်ႇမီးဝႂ်ဢၼုယၢတ်ႈထမ်းငၢၼ်း တႃႇ 30 ပၢႆလႄႈ လႆႈတီႉၺွပ်းဢဝ်တၢင်းၽိတ်း ၸွမ်းၼင်ႇမၢႆမီႈပၵ်းပိူင်မီး။ ၸိူဝ်းၶဝ်ၼၼ်ႉ ၶဝ်ႈမႃးႁဵတ်းၵၢၼ်ဝၢႆးလင် ၶဝ်ပိူၼ်ႈဢဝ်မၢၵ်ႇၶဝ်ႈတေႃႇၼမ်ႉသုတ်းဝၢႆး တီႈမိူင်းမၢၼ်ႈ ဢမ်ႇမီးၵၢၼ်ယဝ်ႉလႄႈ ၸင်ႇၶဝ်ႈမႃးမိူင်းထႆးၼႆယဝ်ႉ။ တီႈမိူင်းထႆးၼႆႉ ယၢမ်းလဵဝ်ပဵၼ်ၽွင်းယၢမ်းဢၼ်ၸဝ်ႈၼႃႈတီႈၶဝ် တိုၵ်ႉတေႃႇပၼ်ဢႃႇယုဝႂ်ႁႅင်းၵၢၼ် တေႃႇထိုင်သဵင်ႈလိူၼ်ထူၼ်ႈ 3 ၼႆႉ သင်ဝႃႈဢမ်ႇၵႂႃႇတေႃႇဢႃႇယုဝႆႉၸိုင် တေဢမ်ႇမီးသုၼ်ႇသိုဝ်ႉယူႇၵႂႃႇလႆႈၼႂ်းမိူင်းထႆး။ ၽၢႆႇၼိုင်ႈတၢင်းၼိုင်ႈၵေႃႈ ၵႆႉမီးလွင်ႈၵူတ်ႇထတ်းတီႉၺွပ်းႁႅင်းၵၢၼ် ၸိူဝ်းၽိတ်းမၢႆမီႈယူႇယဝ်ႉ။ ၶၢဝ်ႇ သိုၵ်းပလွင် TNLA တီႉၺွပ်းၵူၼ်းသိုၵ်း PDF ဢၼ်တိုၵ်ႉသိုဝ်ႉၶိူင်ႈၵွင်ႈၵၢင်ႇလႄႈ ၶူဝ်းၶွင်ဢၼ်ၵဵဝ်ႇၶွင်ႈ တီႈၼႂ်းဝဵင်းၵူတ်ႉၶၢႆ။ သိုၵ်းပလွင် TNLA လႄႈ သိုၵ်းၵူဝ်းၵၢင်ႉ MNDAA တိုၵ်ႉပဵၼ်ပၼ်ႁႃၶဵင်ႈၶႅင်ၵၼ်သိုၵ်းၵၼ်ဝႆႉယူႇ တီႈဝဵင်းၵူတ်ႉၶၢႆၼၼ်ႉ သိုၵ်းလွႆ TNLA လႆႈတီႉၺွပ်းဝႆႉ ၵူၼ်းၼႂ်းၸုမ်း PDF သွင်ၵေႃႉ တီႈၼႂ်းဝဵင်းၵူတ်ႉၶၢႆ ဢိၵ်ႇတင်းၶိူင်ႈၵွင်ႈၵၢင်ႇလႄႈ ၶိူင်ႈၶူဝ်းၶွင်ဢၼ်ၵဵဝ်ႇၶွင်ႈ သိုဝ်ႉဝႆႉတႃႇ ဢႅမ်ႇတီႇဝၢႆႇ PDF ၼၼ်ႉဝႃႈၼႆ။ လႆႈႁူႉဝႃႈ ဝၼ်းထီႉ 11 လိူၼ်မၢတ်ႉၶျ် 2026 မိူဝ်ႈဝႃးၼႆႉ ယၢမ်းဝၢႆးဝၼ်း 3 မူင်း 30 မိၼိတ်ႉၼၼ်ႉ တပ်ႉသိုၵ်း TNLA ၶဝ်ႈၵူတ်ႇထတ်းတီႉၺွပ်းဢဝ် တူဝ်ၵူၼ်းသိုၵ်းတီႈၼႂ်းတပ်ႉ ဢႅမ်ႇတီႇဝၢႆႇ PDF သွင်ၵေႃႉ ဢၼ်ၵႂႃႇၶၢတ်ႈႁိူၼ်းဝႆႉ တီႈပွၵ်ႉ 8 ဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉသေ မီးၵၢၼ်သင်ႇသိုဝ်ႉ ၵဵပ်းၶိူင်ႈၵွင်ႈၵၢင်ႇ တႃႇဢဝ်သူင်ႇပၼ်သိုၵ်း PDF တီႈဝဵင်းလိူဝ်ႇ လႄႈ ဢိၵ်ႇပႃးၶိူင်ႈၵွင်ႈၵၢင်ႇ ၶိူင်ႈၸႂ်ႉၶူဝ်းတိုဝ်း တင်းၼမ်တင်းလၢႆၼႆယဝ်ႉ။ ၽူႈၸမ်ၸႂ်ၽၢႆႇၵၢၼ်လွၵ်ႉၵၢတ်ႇ ၵႃႉၶၢႆၶိူင်ႈၵွင်ႈၵၢင်ႇ တီႈၼႂ်းဝဵင်းၵူတ်ႉၶၢႆၵေႃႉၼိုင်ႈ လၢတ်ႈၼႄတီႈႁွင်ႈၵၢၼ်သိုဝ်ႇၶၢဝ်ႇ Seven Star News ဝႃႈ ၽူႈၶဝ်ႈၸုမ်း PDF သွင်ၵေႃႉၼႆႉ လႆႈသိုဝ်ႉဢဝ်ၶိူင်ႈၵွင်ႈၵၢင်ႇ ၶိူင်ႈၸႂ်ႉၶူဝ်းတိုဝ်း ဢၼ်တၢမ်တူဝ်ၵူၼ်းၼႂ်းသိုၵ်း TNLA ၶဝ် ၵေႃႉၶၢႆပၼ်ၼၼ်ႉလႄႈ သမ်ႉၶိုၼ်းႁၵ်းလင်သေ လၵ်ႉပွင်ႇၶၢဝ်ႇပၼ်ၵၼ်ၶိုၼ်းသေ တီႉၺွပ်းဝႆႉ PDF သွင်ၵေႃႉၼၼ်ႉဝႃႈၼႆ။ ၼႂ်းၵႃႈမၢၵ်ႇမိုဝ်းၸိုၼ်းယၢမ်းလႄႈ ၶိူင်ႈၵွင်ႈၵၢင်ႇ PDF ၶဝ် သိုဝ်ႉမႃးတင်းမူတ်းၼႆႉ ပဵၼ်ၵူၼ်းသိုၵ်း TNLA ၵေႃႉၶိုၼ်းၶၢႆပၼ်ၵူၺ်းဢေႃႈ။ လွင်ႈၼႆႉ ယၢမ်ႈမီးမႃးလၢႆပွၵ်ႈလၢႆၵမ်းယဝ်ႉ။ တၢင်တူဝ်ၶဝ်ၵေႃႈမႃးၵပ်းသိုပ်ႇသေ ၶၢႆပၼ်ဢေႃႈၼၼ်ႉ ပေႃးယဝ်ႉၵေႃႈ ၶဝ်ၸင်ႇၶိုၼ်းလၵ်ႉပွင်ႇၶၢဝ်ႇပၼ်ၵူၼ်းၼႂ်းၶဝ်သေ ႁႂ်ႈၵႂႃႇတီႉၺွပ်းၵူၺ်း။ ငိုၼ်းၼၼ်ႉတႄႉ ပဵၼ်ၼမ်ႉမႅတ်ႈၼမ်ႉတွၼ်း တွၼ်ႈတႃႇၶဝ်ယဝ်ႉ။ မိူဝ်ႈဢွၼ်တၢင်းတႄႉ ဢမ်ႇတီႉၺွပ်းၵူၼ်းသင်သေ ယိုတ်းသိမ်းဢဝ်ဝႆႉ ၶိူင်ႈၵွင်ႈၵၢင်ႇ ၶိူင်ႈၶူဝ်းဢၼ်ၵဵဝ်ႇၶွင်ႈ ၸိူင်ႉၼင်ႇၼၼ်ၵူၺ်း။ ၶိူင်ႈၵွင်ႈၵၢင်ႇလႄႈ မၢၵ်ႇၵွင်ႈၸိုၼ်းယၢမ်း ဢၼ် TNLA ၶိုၼ်းတီႉၺွပ်းဢဝ်လႆႈတီႈ PDF သွင်ၵေႃႉၵႂႃႇၼၼ်ႉၵေႃႈ ဢမ်ႇၸႂ်ႈလႄႈဝႃႈ AA ၵူၺ်း။ ၼၼ်ႉတႄႉ လႆႈႁူႉဝႃႈ ၵွင်ႈ 40 လဝ်း၊ မၢၵ်ႇၵွင်ႈ 5000 ဢႅပ်ႇ၊ ၵႃးၾူဝ်းဝိၼ်း သွင်လမ်း၊ ၵႃးသႅၵ်ႉသီႇ သွင်လမ်း၊ တူဝ်ငိုၼ်း 80 သႅၼ်ပျႃးလႄႈ တိုၵ်းသဵပ်ႉ ၸိူဝ်းၼႆႉသေ တီႉၺွပ်းၵႂႃႇပႃးတူဝ်ၵူၼ်း PDF သွင်ၵေႃႉၼၼ်ႉဢေႃႈ ဝႃႈၼႆ။ ၸွမ်းၼင်ႇၽူႈႁူႉႁၼ်ၼႂ်းပိုၼ်ႉတီႈၶဝ် လၢတ်ႈၼႄတႄႉဝႃႈ ၸုမ်း PDF ဢၼ်သိုဝ်ႉၶိူင်ႈၵွင်ႈၵၢင်ႇသွင်ၵေႃႉၼၼ်ႉ သိုၵ်း TNLA ဢဝ်ႁႅင်းၵူၼ်း 30 ၵေႃႉပၢႆသေ ၵႂႃႇၶဝ်ႈသွၵ်ႈတဝ် ဢွင်ႈတီႈၶၢႆယူႇၼၼ်ႉသေ တီႉၺွပ်းၵႂႃႇၼႆယဝ်ႉ။ ယၢမ်းလဵဝ် ၽူႈၶဝ်ႈၸုမ်း PDF သွင်ၵေႃႉ ဢၼ်ၺႃး TNLA တီႉၺွပ်းဝႆႉၼၼ်ႉ TNLA ၶဝ် ဢဝ်တူဝ်ၶႃၵုမ်းၶင်ဝႆႉ တီႈၼႂ်းဝဵင်းၵူတ်ႉၶၢႆၼၼ်ႉသေ ၽၢႆႇၵေႃႉႁၼ်ဢူၺ်းလီၶဝ်ၵေႃႈ မီးဝႆႉတီႈဝဵင်းၵူတ်ႉၶၢႆၼၼ်ႉသေ ၶဝ်တိုၵ်ႉၶတ်းၸႂ်ၵပ်းသၢၼ်ၵၼ်တင်း TNLA တႃႇတေပွႆႇပၼ်ၵူၼ်းၼႂ်းၸုမ်းၶဝ် ဢၼ်ထုၵ်ႇၺႃးတီႉၺွပ်းသွင်ၵေႃႉၼၼ်ႉလႄႈ တႃႇတေလႆႈၶိုၼ်းၶိူင်ႈၵွင်ႈၵၢင်ႇ ဢၼ် TNLA တီႉၺွပ်းသိမ်းဝႆႉၼၼ်ႉယူႇၼႆယဝ်ႉ။ လႆႈႁူႉဝႃႈ ၸုမ်းဢူၺ်းလီၶဝ်ၵေႃႈ မီးဝႆႉတီႈၵူတ်ႉၶၢႆသေ ၵပ်းသိုပ်ႇတႃႇတေပွႆႇပၼ်ၵူၼ်းဢၼ်ထုၵ်ႇတီႉၺွပ်းဝႆႉသွင်ၵေႃႉၼၼ်ႉလႄႈ တႃႇတေလႆႈၶိုၼ်းၶိူင်ႈၵွင်ႈၵၢင်ႇ ဢၼ်ယိုတ်းလႆႈၼၼ်ႉၼႆယဝ်ႉ။ တီႈဝဵင်းၵူတ်ႉၶၢႆၼႆႉ မိူဝ်ႈသိုၵ်း MNDAA လႄႈ သိုၵ်း TNLA ၶဝ် တိုၵ်းသိမ်းဢဝ်လႆႈ ၵေႃႉၽၢၵ်ႇ မိူဝ်ႈၽွင်းပၢင်တိုၵ်း 1027 ၼၼ်ႉသေ မိူဝ်ႈၼႂ်းလိူၼ်ပူၼ်ႉမႃးၼႆႉ TNLA ဢဝ်ႁႅင်းသိုၵ်းတင်းၼမ်သေ ၶဝ်ႈၽဵဝ်ႈသိမ်းပႅတ်ႈ လုမ်းဢုပ်ႉပိူင်ႇလႄႈ တပ်ႉပၢင်သဝ်းသိုၵ်းၵူဝ်းၵၢင်ႉ MNDAA ဢၼ်ပၵ်းသဝ်းဝႆႉ တီႈၼႂ်းဝဵင်းၵူတ်ႉၶၢႆၼၼ်ႉသေ တီႉၺွပ်းႁေႃႈလိုပ်ႈသိုၵ်းၵူဝ်းၵၢင်ႉ ဢွၵ်ႇဝဵင်းသေ ဢဝ်ၵႃးတေႃႉတၢင်ႇၵႂႃႇပႅတ်ႈဝႆႉ ၽၢႆႇၼွၵ်ႈဝဵင်းၼၼ်ႉ ႁဵတ်းၼၼ်သေ သွင်ၽၢႆႇလႆႈမီးပၼ်ႁႃၵၼ်မႃး ႁၼ်တေႃႇယၢမ်းလဵဝ် ဢမ်ႇပႆႇၸၢင်ႈၵႄႈၶႆၵၼ်လႆႈ။ ယၢမ်းလဵဝ် ပဵၼ်တီႈတပ်ႉသိုၵ်း PSLF ၵုမ်းၵမ်ဝႆႉတဵမ်ထူၼ်ႈတင်းမူတ်းသေ ပဵၼ်တီႈၵႃႉၶၢႆ ၶိူင်ႈၵွင်ႈၵၢင်ႇ ဢၼ်လမ်ႇလွင်ႈတႃႇတပ်ႉသိုၵ်းလွတ်ႈလႅဝ်း သၢဝ်းၶေႃၶၢင် KIA ၶဝ်ဝႆႉၼႆယဝ်ႉ။ ယၢမ်းလဵဝ်ၼႆႉ မီးၶၢဝ်ႇဢွၵ်ႇမႃးဝႃႈ သိုၵ်းၵူဝ်းၵၢင်ႉ ႁၢင်ႈႁႅၼ်းတႃႇတေသိမ်းဢဝ်ၶိုၼ်း ဝဵင်းၵူတ်ႉၶၢႆ တီႈၼႂ်းၵမ်မိုဝ်း TNLA ၶဝ်သေ ၽိူမ်ႉထႅမ်ႁႅင်းသိုၵ်း ၼပ်ႉႁူဝ်ႁဵင်သေ ၽႄႁဵတ်းသီႇငႃးသေ ၶဝ်ဢဝ်တီႈယူႇဝႆႉ ၸွမ်းၽၢႆႇၼွၵ်ႈဝဵင်းသေ ပိၵ်ႉလွမ်ႉဝဵင်းဝႆႉလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ မႆႈၸႂ် ၵူဝ်တင်းသွင်ၽၢႆႇပဵၼ်ပၢင်တိုၵ်းၵၼ် ဝႃႈၼင်ႇၼႆ။